မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇၶိုတ်းတၼ်း ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 12 လိူၼ်ၸူႇလၢႆႇ ပီ 2022 လိူၼ် 8 မူၼ်း ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းဢင်းၵၢၼ်းၼႆၶႃႈလႄႈ တေဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းဝႃႉ တီႉယွပ်းဝႆႉ ၽူႈၸတ်းၸိူင်းငဝ်းတူင်ႉထႆးသေ ႁႂ်ႈဢဝ်ငိုၼ်း 24 လၢၼ်ႉ ထုတ်ႇဢဝ်ၶိုၼ်း။ ၶၢဝ်ႇထႆး သပရိင်းၼိဝ်း တႅမ်ႈမွၵ်ႇၵႂႃႇဝႃႈ တပ်ႉသိုၵ်းဝႃႉ UWSA တီႉယွပ်းဝႆႉၵူၼ်းထႆး ဢၼ်ပဵၼ်ၵူၼ်းၸတ်းၸိူင်း တၢႆႇရႅၵ်ႉတႃႇ ထၢႆႇငဝ်းတူင်ႉလႄႈ ၶူးသွၼ်လဵၼ်ႈၸိူင်း ၸိုဝ်ႈႁွင်ႉ ၼၢႆးလမ်းမႆး မူဝ်းလီးၽၼ်း ဢမ်ႇၼၼ် ၶူးတႅၼ်း ဢႃႇယု 40 ပီ တီႈၼႂ်းၼႃႈလိၼ်တပ်ႉသိုၵ်းဝႃႉ ဢၼ်မီးၼႂ်းၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ မိူင်းတႆးၼႆယဝ်ႉ။ မၼ်းၸၢႆးၺႃးတီႉယွပ်းၶင်ၶွၵ်ႈ ဢဝ်ၸိူၵ်ႈလဵၵ်းၼွင်ႇဝႆႉ တီႈၶေႃႈတိၼ်ၶေႃႈမိုဝ်းသေ လႆႈႁဵတ်းၵၢၼ်ၵျၢမ်းတႄႇဢဝ် ၵၢင်ၼႂ် 5 မူင်းထိုင်ႁူဝ်ၶမ်ႈ တၢၵ်ႇလႅတ်ႇတၢၵ်ႇၾူၼ် လႆႈၵိၼ်ၶဝ်ႈၵပ်းၼမ်ႉၽၵ်းလဝ်ႈလဝ်ႈ ၽၵ်းၶဵဝ်တူမ်ႈၵူၺ်း ႁွႆးၸဵပ်းဢၼ်ၸိူၵ်ႈလဵၵ်းထူၵႂႃႇထူမႃးလႄႈသင် ယူႇဢမ်ႇလီ ၵိၼ်ဢမ်ႇဝၢၼ်လႄႈသင် ဢမ်ႇလႆႈၵႂႃႇယူတ်းယႃတူဝ် လႆႈပွႆႇမၼ်းႁၢႆၵႂႃႇႁင်းမၼ်းၵူၺ်း။ ပႆႇလွၵ်ႇငိုတ်ႈပႃးဝႃႈ ပေႃးလၵ်ႉပႆ တေၺႃးဢဝ်ၵွင်ႈယိုဝ်းတၢႆ ပေႃးၶႂ်ႈႁႂ်ႈပွႆႇတူဝ် တေလႆႈပၼ်ငိုၼ်းထႆး 24 လၢၼ်ႉၼႆယဝ်ႉ။ လွင်ႈၸိူင်ႉၼႆ မၼ်းတႅမ်ႈလိၵ်ႈသေ လၵ်ႉသူင်ႇမႃးတီႈဢူၺ်းၵေႃႉမၼ်း၊ ဢူၺ်းၵေႃႉမၼ်းသမ်ႉ ႁႂ်ႈသိုဝ်ႇတူင်ႇဝူင်းဢၼ်ၼိုင်ႈ တၢင်ႇၼႄႁႂ်ႈၸဝ်ႈၼႃႈတီႈလႄႈ ၵူၼ်းတင်းၼမ်ႁူႉထိုင်သေ ထိုင်မႃးဝၼ်းထီႉ 11 7 လိူၼ် ပီ 2022 ၵေႃႉပဵၼ်မႄႈလႄႈဢူၺ်းၵေႃႉ လႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈႁၢၼ်ငဝ်ႈၸိုင်ႈမိူင်းထႆး ႁႂ်ႈၽူႈၼမ်းသုင်သုတ်း ပလိၵ်ႈႁၢၼ်ထႆး ၸွႆႈထႅမ်ဢဝ်လုၵ်ႈၸၢႆးဢွၵ်ႇလွတ်ႈမႃးပၼ်ၶိုၼ်းၼႆယဝ်ႉ။ လွင်ႈဢၼ်မၼ်းၸၢႆးလႆႈပဵၼ်ၵႂႃႇၸိူင်ႉၼႆၼႆႉ မိူဝ်ႈႁူဝ်ပီ လိူၼ်ထူၼ်ႈ 1 ပူၼ်ႉမႃးၼၼ်ႉ မီးဢူၺ်းၵေႃႉမၼ်းၸၢႆးသွင်ၵေႃႉ ၸူဝ်းၶဝ်ၵႂႃႇႁႃၽူႈလူင်းတိုၼ်းလၢင်း ထၢႆႇငဝ်းတူင်ႉတီႈမိူင်းတႆး။ ၸုမ်းၶဝ်ၵေႃႈ ၶဝ်ႈၵႂႃႇတၢင်းတႃႈၶီႈလဵၵ်း ၵူၺ်းၵႃႈ ၵႂႃႇပႂ်ႉလၢႆဝၼ်းၵေႃႈ ဢမ်ႇလႆႈထၢႆႇငဝ်းတူင်ႉလႄႈ ၽူႈၶဝ်ႈၸုမ်းၵမ်ႈၽွင်ႈ ပွၵ်ႈမႃးၶိုၼ်းမိူင်းထႆး။ ၵူၺ်းၵႃႈ ၶူးတႅၼ်းၼၼ်ႉသမ်ႉ ဢူၺ်းၵေႃႉသွင်ၵေႃႉဝႃႈ တေဢွၼ်ၵႂႃႇထႅင်ႈတီႈၼိုင်ႈၼႆလႄႈ ဢမ်ႇလႆႈပွၵ်ႈမႃးၸွမ်းပိူၼ်ႈ။ ဢူၺ်းၵေႃႉသွင်ၵေႃႉ ဢဝ်မၼ်းၵႂႃႇဢၢပ်ႈပၼ်ၼႂ်းမိုဝ်းတပ်ႉသိုၵ်းဝႃႉ လၢတ်ႈဝႃႈ မၼ်းၼၼ်ႉယဝ်ႉ ပဵၼ်ၵူၼ်းဢဝ်ငိုၼ်းၵႃႉၶၢႆယႃႈမဝ်းၵမ် 24 လၢၼ်ႉၵႂႃႇၼႆယဝ်ႉ။ တီႈတႄႉမၼ်း ၸၢႆးထႆးသွင်ၵေႃႉၼၼ်ႉ ပဵၼ်ၵူၼ်းၵႃႉယႃႈသေ လူဝ်ႇပၼ်ငိုၼ်းတီႈတပ်ႉသိုၵ်းဝႃႉ တႃႇငိုၼ်းထႆး 24 လၢၼ်ႉ ၶဝ်သမ်ႉဢမ်ႇပၼ်ၶိုၼ်းလႆႈလႄႈ လႅၼ်ဝႃႈ ၺႃးပိူၼ်ႈလႅၼ်ဢဝ်ငိုၼ်းၵႂႃႇ တေတီႉယွပ်းမႃးပၼ်ၵူၼ်းလႅၼ်ၶဝ်ၼႆသေ ၶျေႃးဢဝ်ၶူးတႅၼ်းၵႂႃႇသူင်ႇပၼ်တပ်ႉသိုၵ်းဝႃႉၼႆယဝ်ႉ။ သိုၵ်းဝႃႉၸင်ႇတီႉယွပ်းၶင်ၶွၵ်ႈသေ လၢတ်ႈဝႃႈ ၵႃႈဢမ်ႇလႆႈပၼ်ငိုၼ်းၶိုၼ်း 24 လၢၼ်ႉ ဢမ်ႇပွႆႇပၼ်ၶိုၼ်းၼႆသေ ၸင်ႇၺႃးၶႃၽီၸိူင်ႉၼၼ်လႆႈ 7 လိူၼ်။ ၸၢႆးသွင်ၵေႃႉ ဢၼ်မႃးပွႆႇမၼ်းပႅတ်ႈၼႂ်းမိုဝ်းဝႃႉတႄႉ ပၢႆႈၵႂႃႇတၢင်းလႂ်ဢမ်ႇႁူႉ၊ မၼ်းၸၢႆးၵေႃႈ ၶတ်းၸႂ်ၵပ်းသိုပ်ႇ တႃႇတေလႆႈတၢင်းၸွႆႈထႅမ် လၵ်ႉလွမ်တႅမ်ႈလိၵ်ႈ သူင်ႇၸူးတႆးၵေႃႉမၼ်း ဢၼ်မီးတီႈတႃႈၶီႈလဵၵ်း လုၵ်ႉတီႈၵေႃႉၼၼ်ႉသေ ပီႈၼွင်ႉလႄႈ ဢူၺ်းၵေႃႉမိူင်းထႆး ယွၼ်းတၢင်းၸွႆႈထႅမ် ၸဝ်ႈၼႃႈတီႈထႆး ၸွမ်းလႅၼ်လိၼ်ဢွၼ်တၢင်း။ ၶဝ်ၸွႆႈလၢတ်ႈၵႂႃႇတီႈတပ်ႉသိုၵ်းဝႃႉဝႃႈ မၼ်းဢမ်ႇၸႂ်ႈၵူၼ်းၵႃႉယႃႈ၊ မၼ်းဢမ်ႇၸႂ်ႈၵူၼ်းလႅၼ်ငိုၼ်းၵႃႉယႃႈ။ ၽၢႆႇတပ်ႉသိုၵ်းဝႃႉၵေႃႈ ပေႃးဝႃႈၼၼ် ႁႂ်ႈထုတ်ႇဢဝ်ငိုၼ်းထႆး 400,000 ၸင်ႇတေပွႆႇ။ မႄႈၶဝ်ဝႃႈ ငိုၼ်း 400,000 ၵေႃႈ ဢမ်ႇပွင်ပဵၼ်လႆႈ ဢမ်ႇၸၢင်ႈၵႂႃႇႁႃတီႈလႂ် ၵိၼ်းၸႂ်ၼႃႇၼႆလႄႈ ထိုင်တီႈပေႃးလႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈႁၢၼ်သုင်သုတ်းမိူင်းထႆး ၸွႆႈထႅမ်ပၼ်ၼႆယူႇယဝ်ႉ။ ၽူႈၼမ်းသုင်သုတ်း တပ်ႉပလိၵ်ႈႁၢၼ်မိူင်းထႆးၵေႃႈဝႃႈ ယွၼ်ႉသင်လႄႈ ၶဝ်ၶၢမ်ႈမိူင်းၵႂႃႇၼႆၼၼ်ႉ တေၵူတ်ႇထတ်းၸႅတ်ႈတူၺ်း ႁႂ်ႈၸႅင်ႈလႅင်းလီၵွၼ်ႇ။ ၽၢႆႇၼိုင်ႈၵေႃႈ မၼ်းၸၢႆးဢွၵ်ႇၼွၵ်ႈမိူင်း ၽိတ်းမၢႆမီႈဝႆႉ ပဵၼ်ႁိုဝ်ၵေႃႈယႃႇ ယွၼ်ႉပဵၼ်ၵူၼ်းထႆးလႄႈ တိုၼ်းတေလႆႈၸွႆႈထႅမ်မၼ်းၸၢႆး မိူၼ်ၼင်ႇဢၼ်ယၢမ်ႈၸွႆႈထႅမ်ပိူၼ်ႈမႃးၼၼ်ႉၼႆယဝ်ႉ။ ၼၢႆးလမၢႆး မူဝ်းလီးၽၼ်း ဢမ်ႇၼၼ် ၶူးတႅၼ်းၼၼ်ႉ ၵတ်ႉၶႅၼ်ႇၽၢႆႇၸတ်းၸိူင်းငဝ်းတူင်ႉ ပဵၼ်ၶူးသွၼ်ၽၢႆႇလဵၼ်ႈၸိူင်း လၢႆးၵျၢမ်းသေဢမ်ႇၵႃး တူဝ်မၼ်းၸၢႆးၵေႃႈ ယၢမ်ႈလဵၼ်ႈၸိူင်းၼႂ်းငဝ်းတူင်ႉထႆး လၢႆလၢႆဢၼ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးထီႇဝီႇဢွၼ်ႇလၢႆး ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် မၢၵ်ႇတႅၵ်ႇတီႈဝဵင်းမိူင်းမိတ်ႈ တၢႆၼိုင်ႈ မၢတ်ႇသွင်။ မိူဝ်ႈဝၼ်းထီႉ 11 7 လိူၼ် ပီ 2022 ယၢမ်းၵၢင်ၼႂ် 9 မူင်း မၢၵ်ႇတႅၵ်ႇတီႈႁွင်ႈၵၢၼ်လူင်ပွင်ၸိုင်ႈမၢၼ်ႈ တႂ်ႈသိုၵ်းမၢၼ်ႈၵုမ်းၵမ် တီႈဝၢၼ်ႈဝဵင်းမႂ်ႇ ၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ တႅၵ်ႇတိူဝ်ႉသႂ်ႇၽူႈႁပ်ႉၵၢၼ်လုမ်း ၼၢင်းယိင်းသၢမ်ၵေႃႉ တၢႆၼိုင်ႈ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ ၵူၼ်းဝဵင်းမႂ်ႇ ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မၢၵ်ႇတႅၵ်ႇတီႈဝဵင်းမႂ်ႇ တိူဝ်ႉသႂ်ႇၽူႈၼင်ႈလုမ်းၶဝ် ၼၢင်းယိင်းသၢမ်ၵေႃႉ ၼႂ်းၼၼ်ႉ တၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ ယၢမ်းလဵဝ် ၵူၼ်းတၢႆမၢတ်ႇၸဵပ်းၼၼ်ႉ လႆႈဢဝ်သူင်ႇယူတ်းယႃတူဝ်ဝႆႉတီႈႁူင်းယႃသိုၵ်း ၼႂ်းဝဵင်းမိူင်းမိတ်ႈ။ ၼၢင်းယိင်းသၢမ်ၵေႃႉၼၼ်ႉ ၸိုဝ်ႈလႄႈဢႃႇယုတႄႉ ပႆႇလႆႈႁူႉ ဝႃႈၼႆ။ လွင်ႈမၢၵ်ႇတႅၵ်ႇၼၼ်ႉ ပဵၼ်ၼမ်ႉမိုဝ်းၽႂ် ၸုမ်းလႂ်မႃးႁၢင်ႈၵၢင်ဝႆႉတႄႉ ဢမ်ႇပႆႇလႆႈႁူႉၸွမ်း။ ဝၢႆးမၢၵ်ႇတႅၵ်ႇယဝ်ႉၼႆ သိုၵ်းမၢၼ်ႈတင်းပလိၵ်ႈမၢၼ်ႈ ပႂ်ႉၵူတ်ႇထတ်းတၢင်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ၼႂ်းၾူၼ်းၸိူဝ်းၼၼ်ႉ ဢမ်ႇဝႆႉ ၵူတ်ႇထတ်းမူတ်းယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 10 7 လိူၼ် ပီ 2022 ယၢမ်းၵၢင်ၼႂ် သိုၵ်းမၢၼ်ႈ ပလိၵ်ႈမၢၼ်ႈလႄႈ တင်းသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ် တီႈဝၢၼ်ႈဝဵင်းမႂ်ႇၼႆသေ ၽူႈၵွၼ်းၸႄႈတွၼ်ႈမိူင်းမိတ်ႈ တိူဝ်ႉၺႃးမၢၵ်ႇၵွင်ႈ လူႉတၢႆၵေႃႉၼိုင်ႈၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၸဝ်ႈတူၼ်ၶူးတႆးသွင်ၸဝ်ႈ ၸွႆႈဢဝ်လုၵ်ႈဢွၼ်ႇတႆး သူင်ႇႁဵၼ်းတီႈ MBC NKTC ၶေႃႇလဵတ်ႉ တီႈမိူင်းထႆး 50 ပၢႆ။ လုၵ်ႈႁဵၼ်းတႆး ၸိူဝ်းယဝ်ႉၸၼ်ႉ 10 လႄႈ ၸိူဝ်းပႆႇယဝ်ႉ ၼႂ်းၸိုင်ႈတႆးပွတ်းႁွင်ႇပွတ်းၸၢၼ်း ႁူဝ်ၵူၼ်း 50 ပၢႆ သိုပ်ႇၶိုၼ်ႈႁဵၼ်းတီႈ MBC NKTC ၶေႃႇလဵတ်ႉ တီႈမိူင်းထႆး ပွၵ်ႈၵမ်းႁႅၵ်ႈ။ မိူဝ်ႈပူၼ်ႉမႃး ဝၼ်းထီႉ 18၊ 6 လိူၼ် ပီ 2022 ၼၼ်ႉ ယူႇတီႈၸဝ်ႈတူၼ်ၶူး တႃႉဝၼ်ႇသႃႉ ဝၢၼ်ႈၼႃး ဝဵင်းၼမ်ႉၶမ်း လႄႈ ၸဝ်ႈၶူးတွၵ်ႇတႃႇ ပၼ်ႇတဝႃႉ ဝဵင်းၼမ်ႉၸၢင် ႁူမ်ႈၵၼ် ၶပ်ႉၶိုင်ၸွႆႈဢဝ်လုၵ်ႈႁဵၼ်း သူင်ႇၵႂႃႇသိုပ်ႇႁဵၼ်းထႅင်ႈတီႈ NKTC လႄႈ MBC ၶေႃႇလဵတ်ႉ ၼႂ်းမိူင်းထႆး တင်းမူတ်း 51 ၵေႃႉ ၼႆယဝ်ႉ။ ၸဝ်ႈၶူး ၼၼ်ႇတႃႇဝၼ်ႇသႃႉ ဝၢၼ်ႈၼႃး ဝဵင်းၼမ်ႉၶမ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ယိူင်းဢၢၼ်း ဢၼ်လႆႈသူင်ႇလုၵ်ႈႁဵၼ်းၵႂႃႇတီႈမိူင်းထႆးၼၼ်ႉ ယူႇတီႈၸဝ်ႈႁဝ်းၶဝ် ၶပ်ႉၶိုင်ၵွင်ႉတၢင်း ၸၼ်ႉၸွမ်တၢင်းၼၼ်ႉသေ ၸင်ႇသူင်ႇလုၵ်ႈႁဵၼ်းၵႂႃႇ ယွၼ်ႉဝႃႈ ဢမ်ႇၶႂ်ႈႁႂ်ႈၵၢၼ်ႁဵၼ်းၶၢတ်ႇ ၶႂ်ႈပူၵ်းပွင်ပၼ် ပၢႆးပိင်ႇၺႃႇမိူင်းႁဝ်းလႄႈ ၼင်ႇႁိုဝ် တေပဵၼ်မႃးၼေႃႇတႅၼ်းၶိူဝ်းႁဝ်း ပေႃးတေမီးပၢႆးပိင်ႇၺႃႇ ၸင်ႇမႃးပူၵ်းပွင်ပၼ်လႆႈမိူင်းႁဝ်း ယွၼ်ႉၼၼ် ၸင်ႇလႆႈသူင်ႇၶဝ်ၵႂႃႇ ဝႃႈၼႆ။ ပီၼႆႉ လုၵ်ႈႁဵၼ်းတႆး ဢၼ်ၵႂႃႇၶိုၼ်ႈႁဵၼ်းတီႈ NKTC ၶေႃႇလဵတ်ႉၼၼ်ႉ မီး 21 ၵေႃႉ၊ တီႈ MBC ၼၼ်ႉသမ်ႉ မီး 30 ၵေႃႉ။ လုၵ်ႈႁဵၼ်းတႆး ဢၼ်ၵႂႃႇၶိုၼ်ႈႁဵၼ်းတီႈမိူင်းထႆးၼၼ်ႉသမ်ႉ ၵမ်ႈၼမ်ပဵၼ်လုၵ်ႈႁဵၼ်းၼမ်ႉၶမ်း မူႇၸေႊ ၵျွၵ်ႉမႄး လႃႈသဵဝ်ႈ လႄႈ လၢင်းၶိူဝ်း၊ ၵမ်ႈၼမ်ဢဝ်ဝႆႉၽႃႇသႃႇ ၼပ်ႉသွၼ်ႇသဵၼ်ႈမၢႆငိုၼ်းတွင်း လႄႈ ၶွမ်ႇပိဝ်ႇတိူဝ်ႇ ၼႆယဝ်ႉ။ ၵႃႈႁဵၼ်းလႄႈ ၶူဝ်းၼုင်ႈတႄႉ တေႃႇပီလႆႈသဵင်ႈ 4,000 ဝၢတ်ႇ၊ လွင်ႈယူႇလွင်ႈၵိၼ်တႄႉ တေလႆႈၶၢတ်ႈယူႇတၢင်းၼွၵ်ႈ ဝႃႈၼႆ။ သင်ဝႃႈၽူႈလႂ်ၽႂ် သူၼ်ၸႂ်ၶႂ်ႈသိုပ်ႇႁဵၼ်းထႅင်ႈၼႆၸိုင် ၸိူဝ်းပႆႇယဝ်ႉၸၼ်ႉ 10 ၼၼ်ႉ လူဝ်ႇမီးဝႂ်ဢွင်ႇ မၢႆမၢၵ်ႈၸၼ်ႉ 7၊ 8၊ 9 တင်းသၢမ်ၸၼ်ႉ။ ပေႃးယဝ်ႉၸၼ်ႉ 10 မိူင်းႁူမ်ႈတုမ်ယဝ်ႉ တေလႆႈဢဝ်ဝႂ်ဢွင်ႇမၢၵ်ႈ လႄႈ မၢႆမၢၵ်ႈၸၼ်ႉ 10 ၵႂႃႇၸွမ်း။ လူဝ်ႇလႆႈႁၢင်ႈႁႅၼ်းပႃးထႅင်ႈ ႁဵတ်းပပ်ႉႁွမ်ငိုၼ်း Special Book Account ဝႆႉ၊ ႁဵတ်းပပ်ႉၽၢတ်ႉသပွတ်ႉဝႆႉ၊ လူဝ်ႇပဵၼ်ပပ်ႉ PE ႁၢင်ႈႁႅၼ်းလိၵ်ႈထႆး ၵႂၢမ်းထႆးဝႆႉထႃႈလႄႈ တေလႆႈသမ်ႉၶဵမ်ႁႄႉၵင်ႈ ၶူဝ်ႇဝိတ်ႉ 19 သွင်ၶဵမ်။ လိူဝ်ၼၼ်ႉ လူဝ်ႇမီးငိုၼ်းၼႂ်းပၢၼ်ႇတႃႇၼႄ မိူဝ်ႈယွၼ်းဝီႇသႃႇၼၼ်ႉတႄႉ ဢမ်ႇလူဝ်ႇၼမ်။ ဢၼ်လူဝ်ႇတႄႉ ပဵၼ်ပပ်ႉပၢၼ်ႇယေးငိုၼ်း ဢႃႇယုပပ်ႉ လူဝ်ႇလႆႈမီး 3 လိူၼ် တီႈဢေႇသုတ်း ၸဝ်ႈၶူး ၼၼ်ႇတႃႇဝၼ်ႇသႃႉ လၢတ်ႈၼႄၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။